ထုင်ႉၶႃႈ မိူဝ်ႈၼႆႉ ဢၼ်ႁဝ်းၶႃႈ တေလႆႈဢဝ်ဢဵၼ်ဢဝ်ႁႅင်းတႄႉတႄႉၶႃႈ။ In God nothing is impossible. God nothing is impossible. ၼႂ်းၽြႃး ဢမ်ႇပဵၼ်လႆႈဢမ်ႇမီး မိူဝ်ႈၼႆႉၼေႃႈ သွၼ်ႁဝ်းၶႃႈဝႆႉၸိူင်ႉႁိုဝ် ပဵၼ်လႆႈဢမ်ႇမီး ၵွပ်ႈပိူဝ်ႈၼႆ ႁဝ်းၶႃႈဢႃႇၵူဝ်းၽြႃးပဵၼ်ၸဝ်ႈၼေႃႈ။ ဢၼ်ၼႆႉ ၶႃႈယုမ်ႇမၢတ်ႈၽြႃးပဵၼ်ၸဝ်ႈၼႆႉ ႁဝ်းၶႃႈယုမ်ႇဝႃႈ မၼ်းၸဝ်ႈပဵၼ်ၽြႃးတွတ်ႈပုၼ်ႈၽုင်းတၼ်းၶူဝ်းလႄႈ ႁဝ်းၶႃႈၸင်ႇသူးတွင်းလဝ်ႈယွၼ်းတီႈမၼ်း ထႅပ်းပွင်ႇဢၼ်ၼၼ်ႉ ႁဝ်းၶႃႈတေလႆႈႁၼ်မိူၼ်ၸိူင်ႉၼင်ႇဝႃႈ ၽြႃးပဵၼ်ၸဝ်ႈဝႃႈ ဢမ်ႇပဵၼ်လႆႈၼၼ်ႉ မိူၼ်ၸိူင်ႉၼင်ႇ ႁၼ်ၸၢင်ႉၼေႃႈ ၵူၼ်းလဵဝ် ၸၢင်ႉလူင်တူဝ်ၼႆႉ တူဝ်ယႂ်ႇၼႃႇ ၼႆႉပႆၵႂႃႇၼိူဝ်ၸိူၵ်ႈၶႃႈ။ ၸၢင်ႉပႆၼိူဝ်ၸိူၵ်ႈ ႁဝ်းၶႃႈတေဝႃႈ တေဢမ်ႇပဵၼ်လႆႈၼေႃႈ။ ၸၢင်ႉဢီႈလီပႆၵႂႃႇၼိူဝ်ၸိူၵ်ႈၶႃႈ တေဢမ်ႇပဵၼ်လႆႈ။ မႃး 50-60 ပီၸိူဝ်းၼၼ်ႉၼႃႇ 50-60 ပီ ၸွင်ႇႁဝ်းၶႃႈယၢမ်ႈငိၼ်းၶႃႈၼႃႇ ယၢမ်ႈငိၼ်းၼႆပွၵ်ႈၼေႃႈ ဢိၼ်ႇထႃႇၼႅတ်ႉ ၵူႈၵေႃႉ ၶႂ်ႈမီးဝႆႉ ႁဝ်းၶႃႈလႆႈဢုပ်ႇၵၼ် လႆႈႁၼ်ၼႃႈၵၼ်ၶႃႈ။ ႁဝ်းၶႃႈလႆႈတူၺ်းၼႃႈၶႃႈ တူၺ်းလူး ၼေႃႈ ႁဝ်းၶႃႈ ၼေႃႈ ယူႇမိူင်းမႃႇလေးသျႃး ၵူႈတီႈၵူႈလႅၼ် ၵူႈမိူင်းမိူင်းၶႃႈ ၼင်ႈလူမ်ၵၼ်လႆႈၵမ်းလဵဝ်ၶႃႈ ႁၼ်ၼႃႈၵၼ်လႆႈၵမ်းလဵဝ်ၶႃႈ။ ဢၼ်ၼႆႉ ဢမ်ႇၼွၼ်းၽၼ်ၶႃႈ မူႇၶႃႈ တိုၼ်းတေပဵၼ် ဢၼ်ၼႆႉၶႃႈ ဢၼ်ပဵၼ်လႆႈမီးၼႃႇ ၼႂ်းဢၼ်လၢၵ်ႇၼၢႆးသေၼႆႉၵွၼ်ႇၶႃႈ။ တိုၼ်းပဵၼ်လႆႈ ၵူႈၸိူဝ်ႉၵူႈမဵဝ်းၶႃႈ ၼေႃႈ။ သၢၵ်ႈသေႇ ဢၼ်မုၼ်မီးၽုင်းမီးတၼ်းၶူဝ်းတႄႉတႄႉ လိၵ်ႈလၢတ်ႈဝႆႉၸိူင်ႉႁိုဝ် ပိုတ်ႇ 7 ႁဝ်းၶႃႈတေလႆႈႁၼ်ၼေႃႈ ဢမ်ႇမီးသေၸိူဝ်ႉသေပိူင် တူၺ်းၶႃႈလူး။ မတ်ႉထႄး 13 သင်ႇလၢတ်ႈဝႆႉတီႈႁဝ်းၶႃႈဝႃႈ ဢၼ်သင်သေၸိူဝ်ႉသေပိူင်ၶႃႈဝႃႈ ၵႂၢမ်းၸဝ်ႈမတ်ႉထႄး မၢႆ 17 ၶေႃႈ 20 တေႃႇ 21 သမ်ႉမီးဝႆႉဝႃႈ ၵဝ်တီႈၸႂ်ၸမ်ႉ ပေႃးသူမီးတၢင်းယုမ်ႇမၢတ်ႈ ဢၼ်မဵတ်ႉၼိုင်ႈၵူၺ်းၼႆၵေႃႈ မိူဝ်ႈဢၼ်ၸႂ်ၼႆႉလႄႈဝႃႈ ႁၢႆႉတီႈမႂ်းတႃႉ ဢၼ်သူႁဵတ်းလႄႈ ဢမ်ႇပဵၼ်လႆႈၼၼ်ႉ သေပိူင်။ သမ်ႉထႅင်ႈလၢတ်ႈထႅင်ႈဢေႃႈ ဢၼ်သူႁဵတ်းလႄႈ ဢမ်ႇပဵၼ်လႆႈၼၼ်ႉ ဢမ်ႇမီး သွင်ပွၵ်ႈၶႃႈဢေႃႈၼေႃႈ လႆႈငိၼ်းၸဝ်ႈယေႇသုလၢတ်ႈဝႆႉၼေႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတၢင်းယုမ်ႇမၢတ်ႈၶႃႈဝႃႈ တိုၼ်းတေလႆႈပဵၼ် ၸဝ်ႈလၢတ်ႈဝႆႉ ပေႃးတၢင်းယုမ်ႇမၢတ်ႈသူ လဵၵ်ႉလဵၵ်ႉဢွၼ်ႇဢွၼ်ႇၵူၺ်း မိူၼ်ၸိူင်ႉၼင်ႇ မဵတ်ႉၼိုင်ႈၵူၺ်းၼႆၵေႃႈ ပေႃးသူလႆႈၶၢႆႉၼႆၵေႃႈ လွႆၼႆႉတေလႆႈၶၢႆႉၶႃႈဝႃႈ။ You can move the တောင်ကြီးကိုရွှေ့နိုင်တယ် ၼႆႉလၢတ်ႈႁဝ်းၶႃႈ ပၼ်သတိႁဝ်းၶႃႈ တၢင်းယုမ်ႇႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ မၼ်းၸဝ်ႈသမ်ႉလၢတ်ႈဝႃႈ လွင်ႈတၢင်းၼႆႉၸိုင် ၽြႃးပဵၼ်ၸဝ်ႈတၢင်းၼိုင်ႈလႆႈ လွင်ႈတၢင်းတႄႉဢေႃႈ ၸဝ်ႈဝိသၢတ်ႈဝႆႉၶႃႈ။ လွင်ႈမဵဝ်းၼႆႉ မီးတင်းၼမ်ၶႃႈ။ ႁဝ်းၶႃႈၶတ်းၸႂ်ၵျူဝ်းၸႃး ၸႅမ်ႇပွင်ၸိူင်ႉႁိုဝ်ၵေႃႈ ပဵၼ်လႆႈမႃး ၼေႃႈ ဢမ်ႇလႆႈတင်းၼမ်ၶႃႈ ပီႈၼွင်ႉၶဝ် ၼေႃႈ ဢၼ် ၼေႃႈ ႁဝ်းၶႃႈၶတ်းၸႂ်ၵျူဝ်းၸႃးၵႃႈႁိုဝ်သေတႃႉၵေႃႈ ဢမ်ႇမီးမႃးလႆႈ။ ၸဝ်ႈယေႇသုဝႃႈပႄႉၸိူင်ႉႁိုဝ် ၼိုင်ႈလႆႈ လွင်ႈတၢင်းတင်းသဵင်ႈတင်းလူင်ယူႇ လွင်ႈတၢင်းတင်းသဵင်ႈတင်းလူင် လွင်ႈတၢင်းမဵဝ်း ဢၼ်ႁဝ်းၶႃႈၸႅမ်ႇပွင်ႁဵတ်းသၢင်ႈ ဢမ်ႇပဵၼ်ဢီႈသင် ႁဝ်းၶႃႈၸႅတ်ႈတူၺ်းၶႃႈ ပေႃးႁဝ်းၶႃႈႁူႉယဝ်ႉ ဢမ်ႇပဵၼ်လႆႈႁဝ်းၼႆႉ ဢမ်ႇလႆႈ တိုၼ်းဢမ်ႇပဵၼ်ဢေႃႈ။ ၵူၺ်းၵႃႈ ၼႂ်းၽြႃးပဵၼ်ၸဝ်ႈၼၼ်ႉ ဢၼ်ဢမ်ႇပဵၼ်လႆႈဢမ်ႇ ၼေႃႈ ႁဝ်းၶႃႈလူဝ်ႇတွင်းလီလီၶႃႈ။ တႄႉၸဝ်ႈလုၵႃႇလၢတ်ႈဝႆႉၶႃႈ ၸဝ်ႈလုၵႃႇ လွင်ႈတၢင်းဢၼ်ၵူၼ်းဢၼ်ဢမ်ႇတတ်းၼိုင်ႈ ဝႃႈၼင်ႇၼႆဝႃႈ ၸဝ်ႈလုၵႃႇၵေႃႈ ၼေႃႈ ၵျၢမ်းၸဝ်ႈလု ၸဝ်ႈမတ်ႉထႄးၼႆႉ မၼ်းယူႇႁင်းမၼ်းတီႈၼိုင်ႈ မၼ်းတႅမ်ႈၵျၢမ်းမၼ်းႁွင်ႉဝႃႈ ၵျၢမ်းၸဝ်ႈမတ်ႉထႄးၼႆႉ ၸဝ်ႈလုၵႃႇသမ်ႉ တႅမ်ႈႁင်းမၼ်းတီႈၼိုင်ႈ ပီမၼ်းၵေႃႈဢမ်ႇမိူၼ်ၵၼ်ၶႃႈ တီႈမၼ်းၵေႃႈဢမ်ႇမိူၼ်ၵၼ်ၼႃႇ ၼေႃႈ တႅမ်ႈႁင်းၽႂ်ႁင်းမၼ်း ၵူၺ်းၵႃႈ သွင်ၶႃႈလၢတ်ႈၸိူင်ႉႁိုဝ် ၶေႃႈၶဝ်တွင်းဝႆႉဝႃႈ တူၺ်းလူး ၶေႃႈၵႂၢမ်းမိူၼ်ၵၼ်ဝႆႉလီလီ ၵူၼ်းၽြႃးပဵၼ်ၸဝ်ႈတၢၼ်ႇၼိုင်ႈလႆႈ ၸဝ်ႈလု ၸဝ်ႈမတ်ႉထႄးၵေႃႈဝႃႈၸိူင်ႉၼႆ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ႁဝ်းၶႃႈလူဝ်ႇတွင်းလီလီၶႃႈ လွင်ႈတၢင်းဢၼ် ၽြႃးပဵၼ်ၸဝ်ႈတၢၼ်ႇၼိုင်ႈလႆႈ ၼေႃႈ ပေႃးဝႃႈႁဝ်းၶႃႈထၢင်ႇဝႃႈ ဢမ်ႇပဵၼ်လႆႈ ၵူၼ်းဢမ်ႇၸၢင်ႈႁဵတ်းလႆႈဢေႃႈ တိုၼ်းႁဵတ်းလႆႈ ၼႆႉပဵၼ်တီႈတေႃႇမျၢတ်ႈ ၸဝ်ႈယေႇသု သၢၵ်ႈသေႇမၼ်း မိူဝ်ႈၼႆႉ သၢၵ်ႈသေႇမီးတင်းၼမ်ၶႃႈ ဢၼ်ၶႃႈႁဵတ်းဝႆႉ သၢၵ်ႈသေႇမၼ်းတေမီး မွၵ်ႈ 11 ၶႃႈ 11 ႁဵတ်းဝႆႉၼေႃႈ ပေႃးမီးဢၶိင်ႇ ပေႃးမီးယၢမ်းလႄႈ တေလၢတ်ႈလႆႈယဝ်ႉၵႃႈႁိုဝ်ၵေႃႈ လၢတ်ႈၶႃႈၼၼ်ႉ သၢၵ်ႈသေႇပိူၼ်ႈ ၼိုင်ႈ ပဵၼ်သၢၵ်ႈသေႇသင် တၢင်းဢၼ်ၽြႃးပဵၼ်ၼႆႉ ပေႃးၽတ်းတူၺ်းၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 1 ၶေႃႈ 1 တေႃႇၵျၢမ်းငဝ်ႈၵမ်ႇၽႃႇ မၢႆ 2 ၶေႃႈ 18 ပေႃးလႆႈၽတ်းၵႂႃႇၼႆ ႁၼ်လွင်ႈတၢင်းဢၼ်ၽြႃးပဵၼ်ၸဝ်ႈပၼ်သၢင်ႈႁဵတ်းပဵၼ် ဝၼ်းၼိုင်ႈ ဝၼ်းပထမ the first day ဝၼ်းၼိုင်ႈ ဝၼ်းပထမၼၼ်ႉပဵၼ် ၽြႃးပဵၼ်ၸဝ်ႈပၼ်သၢင်ႈႁဵတ်းပဵၼ် ဢၼ်လႅင်းတင်းဢၼ် ၽြႃးပဵၼ်ၸဝ်ႈပႆႇပၼ်သၢင်ႈႁဵတ်းပဵၼ်သင်ၼၼ်ႉၼႃႇ မၼ်းၵေႃႈဢမ်ႇမီးၶႃႈ။ ၼူတွင်ႉၽႃႉၵေႃႈဢမ်ႇမီးၶႃႈ၊ လိူၼ်လၢဝ်ဝၼ်းၵေႃႈဢမ်ႇမီး၊ ပဝ်ႇလၢပ်ႈဝႆႉၶႃႈ၊ ပဝ်ႇလၢပ်ႈဝႆႉမူတ်း၊ ဢမ်ႇမီးသင်ၶႃႈ၊ ဢမ်ႇမီးသင်ၶႃႈ။ ဢၼ်ၽြႃးပဵၼ်ၸဝ်ႈ ဢၼ်ဢမ်ႇမီးသင်ၼၼ်ႉၼႆႉ မၼ်းၸဝ်ႈမႃးၶႃႈ။ ဢမ်ႇၸႂ်ႈဝႃႈ မၼ်းပေႃးမီးဝႆႉလႄႈ ၶိုၼ်းၸင်ႇႁဵတ်း ဢမ်ႇၸႂ်ႈဝႃႈ မၼ်းဢမ်ႇမီးသင်လႄႈ nothing out of nothing ၼေႃႈ ၸဝ်ႈႁႂ်ႈမီးမႃး ဢၼ်ၼႆႉဢႃႈ ၸဝ်ႈဝႃႈ သင်ၵေႃႈပႆႇမီးၼၼ်ႉ မၼ်းၸဝ်ႈၽၢၼ်ႇသၢင်ႈႁဵတ်းပဵၼ် ဢၼ်လႅင်းတင်းဢၼ်လပ်းသိင်ႇၶႃႈဝႃႈ မၼ်းၸဝ်ႈၽၢၼ်ႇသၢင်ႈႁဵတ်းပဵၼ်ၵၢင်ႁၢဝ် တင်းတီႈသၢမ် မၼ်းၸဝ်ႈၽၢၼ်ႇသၢင်ႈႁဵတ်းပဵၼ်ၵွင်းမႆႉ တူၼ်ႈမွၵ်ႇ တူၼ်ႈယိူဝ်ႈ တူၼ်ႈယႃႈ ၵူႈဢၼ်ဝႃႈၼၼ်ႉ မၼ်းၸဝ်ႈၽၢၼ်ႇသၢင်ႈႁဵတ်းပဵၼ် ဝၼ်းတီႈ ဝၼ်းလိူၼ်လၢဝ်ၶႃႈဝႃႈ ၽြႃးပဵၼ်ၸဝ်ႈၽၢၼ်ႇသၢင်ႈႁဵတ်းပဵၼ်သတ်းတိရိတ်ႉသၢၼ်ႇ ၽႃႉ ဢၼ်မီးၼိူဝ်လိၼ် တင်းသဵင်ႈတင်းမူတ်း ၼူၵ်ႉ ၼူ ပူ ပႃ ဢၼ်ၵၢၼ်ႈယူႇ ဢၼ်လွႆႈယူႇ မဵၼ်ယူႇ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ဝၼ်း ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵူၼ်းယိင်း ဝၼ်းထီႉ 6 ဢႃႈ။ ၵမ်းၼႆႉ ဝၼ်းထီႉ 7 ၼၼ်ႉ ၽြႃးပဵၼ်ၸဝ်ႈ ဢမ်ႇၽၢၼ်ႇသၢင်းယဝ်ႉ၊ မၼ်းၸဝ်ႈလိုဝ်ႈယဝ်ႉ၊ မၼ်းၸဝ်ႈသဝ်းယဝ်ႉ။ ၵွပ်ႈပိူဝ်ႈသင် ဝၼ်းဢၼ်မၼ်းၸဝ်ႈလိုဝ်ႈ မၼ်းၸဝ်ႈသဝ်းၼၼ်ႉၸိုင် ဝၼ်းထီႉ 7 ၼၼ်ႉၸိုင် ႁႂ်ႈပဵၼ်ဝၼ်းၵမ်သိၼ်ၶဝ်ဝႃႈ တေဢမ်ႇလႆႈႁဵတ်းၵၢၼ်၊ မၼ်းၸဝ်ႈၵေႃႈ ဢမ်ႇႁဵတ်းၵၢၼ်သင်၊ လႆႈပဵၼ်ဝၼ်းသိၼ်ၼေႃႈ ဝၼ်းၵမ်သိၼ်ၶႃႈၼေႃႈ။ ၼႆၶႃႈ ပီႈၼွင်ႉၶဝ် ႁဝ်းၶႃႈႁူႉ ပေႃးၽတ်းတႃႇၼႆ ႁဝ်းၶႃႈတေလႆႈႁၼ် လွင်ႈတၢင်းၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၼႆႉပဵၼ်သၢၵ်ႈသေႇ ၽြႃးပဵၼ်ၸဝ်ႈ မီးမုၼ်ၽုင်းတၼ်းၶူဝ်း ယႂ်ႇၵႃႈႁိုဝ် မႃးၼၼ်ႉၶႃႈၼေႃႈ ပီႈၼွင်ႉၶဝ် ၼေႃႈ။ ႁၼ်တူၺ်းၽႃႉၵၢင်ႁဝ်းၵေႃႈ လႆႈႁၼ်မုၼ်ၽုင်းတၼ်းၶူဝ်းၽြႃးပဵၼ်ၸဝ်ႈယဝ်ႉ၊ တူၺ်းတႂ်ႈလိၼ်ၵေႃႈ ႁၼ်မုၼ်ၽုင်းၽြႃးပဵၼ်ၸဝ်ႈယဝ်ႉ၊ တူၺ်းၵႂႃႇၼႂ်းၼမ်ႉၵေႃႈ ႁၼ်မုၼ်ၽုင်းၽြႃးပဵၼ်ၸဝ်ႈယဝ်ႉ ၼေႃႈ။ တူၺ်းတူဝ်ၵူၼ်းၵူၺ်းၶႃႈလႃႈ၊ တူဝ်ၵူၼ်းႁဝ်းၶႃႈၼႆႉၵေႃႈ ပဵၼ်မုၼ်ၽုင်းၽြႃးပဵၼ်ၸဝ်ႈၶႃႈ။ ၼူၵ်ႉၼူပူပႃၸိူဝ်းၼႆႉၵေႃႈ ပဵၼ်မုၼ်ၽုင်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆ တၢင်းဢၼ်ႁဝ်းၶႃႈႁၼ်ယူႇတွၼ်ႈမိူဝ်ႈလဵဝ် ႁဝ်းၶႃႈယိပ်းယူႇ ၵမ်ယူႇ ၵိၼ်ယူႇ ၶူပ်းယူႇ တင်းသဵင်ႈတင်းမူတ်း ၶိူင်ႈပိူင်ၸိူဝ်းၼႆႉ ပဵၼ်သၢၵ်ႈသေႇဝႃႈ ၽြႃးပဵၼ်ၸဝ်ႈ မီးမုၼ်ၽုင်းတၼ်းၶူဝ်းတႄႉတႄႉဢေႃႈ ဢၼ်ဝႃႈၼၼ်ႉၶႃႈၼေႃႈ။ သမ်ႉထႅင်ႈ သၢၵ်ႈသေႇသွင် ႁဝ်းၶႃႈတေတူၺ်း ႁူႉၵူႈၵေႃႉၶႃႈၼေႃႈ။ လွင်ႈတၢင်းၼႆႉ လွင်ႈသႃႇရႃႇ၊ သႃႇရႃႇလႆႈလုၵ်ႈၸၢႆးမႃး ၼေႃႈ၊ ႁဝ်းၶႃႈႁူႉၼေႃႈ။ သႃႇရႃႇ မၼ်းႁဵတ်းႁိုဝ်လႆႈလုၵ်ႈၸၢႆးမႃး ႁဝ်းၶႃႈႁူႉၼႃႇ။ ဢွၼ်တၢင်းမၼ်းၼႆႉ သႃႇရႃႇၼႆႉ မၼ်းၸိုဝ်ႈဝႃႈ သႃႇရႃႇ၊ မၼ်းပဵၼ်သႃႇရေႇၶႃႈ၊ ႁွင်ႉဝႃႈ ၸိုဝ်ႈသႃႇရေႇ၊ မၼ်းပဵၼ်မေးဢႃႇပြႁမ်ႇၶႃႈၼေႃႈ၊ မၼ်းပဵၼ်မေးဢႃႇပြႁမ်ႇ။ သႃႇရေႇၼႆႉ မၼ်းပဵၼ်မေးမၼ်းၶႃႈ၊ မၼ်းမီးလုၵ်ႈၶႃႈ။ တေႃႇထိုင်ဢွတ်ႇဢသၢၵ်ႈမၼ်း ပေႃး 90 ပီၶႃႈ၊ မၼ်းမီးလုၵ်ႈသေၵေႃႉ။ တေႃႇထိုင်ဢွတ်ႇဢႃႇပြႁမ်ႇ ဢၼ်ပဵၼ်ၽူဝ်မၼ်းၵေႃႈ ပေႃးမီး 100 ပီယဝ်ႉ ၶဝ်ဢမ်ႇလႆႈလုၵ်ႈလႆႈလၢင်းၶႃႈ၊ မီးလုၵ်ႈမီးလၢင်းၶႃႈ။ မၼ်းၶႂ်ႈလႆႈလုၵ်ႈၶႂ်ႈလႆႈလၢင်းၼႃႇၶႃႈ ၼေႃႈ။ ပေႃးဝႃႈတီႈပွတ်းမၼ်းၼႆႉ ၽြႃးပဵၼ်ၸဝ်ႈ ပၼ်မင်ႇၵလႃႇၶဝ် ႁႂ်ႈလႆႈလုၵ်ႈလႆႈလၢင်းမႃး၊ ႁႂ်ႈမီးလုၵ်ႈမီးလၢင်း၊ ႁႂ်ႈမီးလုၵ်ႈၸၢႆးမႃး ၼႆၶႃႈၼႃႇ။ ၼေႃႈ ပေႃးၽတ်းတူၺ်း ၵျၢမ်းငဝ်ႈၵမ်ႇၽႃႇ မၢႆ 17 ၶေႃႈ 15 တေႃႇ 22 တေလႆႈႁၼ်ၶႃႈ။ ၵမ်းၼႆႉ ၸႂ်ႈယဝ်ႉ မေးမၼ်း ပေႃးတေဝႃႈ ယႃႈထဝ်ႈ ၼေႃႈ၊ ယႃႈထဝ်ႈ မေးမၼ်း သႃႇရေႇၼႆႉ 90 ပီ မၼ်းမီးလုၵ်ႈမႃး ၵိူတ်ႇလဵင်ႉလုၵ်ႈမႃး။ ဢႃႇပြႁမ်ႇ ဢသၢၵ်ႈ 100 ပီ ဝၢႆးသေၼၼ်ႉ ဝၢႆးသေၼၼ်ႉ ၵမ်းၼႆႉ သႃႇရေႇၼႆႉ ၸိုဝ်ႈမၼ်းႁွင်ႉဝႃႈ သႃႇရႃႇ၊ ဢၼ်လႆႈၸိုဝ်ႈသႃႇရႃႇ ဢမ်ႇၸႂ်ႈသႃႇရေႇယဝ်ႉ ၼႃႇ။ သမ်ႉထႅင်ႈ ဢႃႇပြႁမ်ႇၵေႃႈ လႆႈၸိုဝ်ႈဝႃႈ ဢႃႇပြႁမ်ႇ၊ ႁႂ်ႈလႆႈပဵၼ်ၸိုဝ်ႈဢႃႇပြႁမ်ႇ။ ႁဝ်းၵေႃႈတေႁၼ်ပုင်ႇၶႃႈၼေႃႈ၊ လႆႈပဵၼ်ဢႃႇပြႁမ်ႇ တင်းသႃႇရႃႇ သမ်ႉတင်းလႆႈလုၵ်ႈၸၢႆးမႃးၼေႃႈ၊ လုၵ်ႈၸၢႆးၼေႃႈ၊ လုၵ်ႈၸၢႆးဢိသၢၵ်ႈၼေႃႈ ၸႂ်ႈၶႃႈ။ ၵမ်းၼႆႉ ဢၼ်ၼႆႉပဵၼ်သၢၵ်ႈသေႇဢၼ်ၼိုင်ႈ။ ၵမ်းၼႆႉ ဢိသၢၵ်ႈတင်းဢႃႇပြႁမ်ႇ လုၵ်ႈၸၢႆး ဢၼ်ဝႃႈ 100 ပီယဝ်ႉ ၸင်ႇလႆႈလုၵ်ႈမႃးၼၼ်ႉ ၽြႃးပဵၼ်ၸဝ်ႈသမ်ႉ ယွၼ်းဝႃႈ ႁႂ်ႈဢဝ်လုၵ်ႈမၼ်း ၵႂႃႇပုၵ်ႉၸေႃႇပၼ် ၽြႃးပဵၼ်ၸဝ်ႈၶဝ်ဢႃႈ။ ပုၵ်ႉၸေႃႇၶႃႈ၊ ပုၵ်ႉၸေႃႇဝႃႈ ႁဝ်းၶႃႈႁူႉၵူႈၵေႃႉၶႃႈၼေႃႈ တေႃႈလဵဝ်ၼႆႉ။ ပုၵ်ႉၸေႃႇဝႃႈ တေလႆႈဢဝ်လုၵ်ႈၵႂႃႇ ဢဝ်ႁဵတ်းယိတ်ႉဢၼ်ပုၵ်ႉၸေႃႇၽြႃး၊ ယိတ်ႉဢၼ်ပုၵ်ႉၸေႃႇၽြႃးၼၼ်ႉ ၸင်ႇတေလႆႈဢဝ်တၢႆၶႃႈ။ ဢဝ်တၢႆႁေလႄႈ ဢဝ်ပုၵ်ႉၸေႃႇပၼ်ၽြႃး တေလႆႈႁဵတ်းၸိူင်ႉၼၼ်ၶႃႈဝႃႈ။ ၽြႃးပဵၼ်ၸဝ်ႈယွၼ်းဢႃႇပြႁမ်ႇဝႃႈ ႁႂ်ႈဢဝ်လုၵ်ႈၸၢႆးမၼ်း ဢိသၢၵ်ႈ ႁႂ်ႈလႆႈၵႂႃႇႁဵတ်းတၢင်းဢၼ်ပုၵ်ႉၸေႃႇ ပုၵ်ႉၸေႃႇပၼ်ၽြႃးပဵၼ်ၸဝ်ႈ။ တူၺ်းလူး လူး ဢသၢၵ်ႈ 100 ပီ ၸင်ႇလႆႈမႃးလုၵ်ႈၸၢႆး၊ လုၵ်ႈၸၢႆးၵေႃႉလဵဝ်ၵူၺ်း။ သမ်ႉၶိုၼ်းမႃး တေလႆႈဢဝ်ၵႂႃႇ ႁဵတ်းတၢင်းဢၼ်ပုၵ်ႉၸေႃႇပၼ်ၽြႃး၊ ၶႂ်ႈလႆႈပဵၼ်ယိတ်ႉၼၼ်ႉၼႃႇ။ ပေႃးဝႃႈပဵၼ်လုၵ်ႈၸၢႆးႁဝ်းၶႃႈ ႁဝ်းၶႃႈတေဝႃႈၸိူင်ႉႁိုဝ်၊ တေသေလၢႆၵႃႈႁိုဝ်ၶႃႈ ၼေႃႈ။ ၵူၺ်းၵႃႈ ဢႃႇပြႁမ်ႇဝႃႈၸိူင်ႉၼၼ်။ ၸိူင်ႉၼင်ႇဢလူဝ်ႇၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈယွၼ်း၊ ၽြႃးပဵၼ်ၸဝ်ႈပၼ်မႃး၊ ၽြႃးပဵၼ်ၸဝ်ႈၶိုၼ်းယွၼ်းၼႆ ၶိုၼ်းပၼ်ၶိုၼ်းၶႃႈ။ တူၺ်းလႄႈ ႁဝ်းၶႃႈလႄႈ ဢၼ်ပဵၼ်လႆႈ ဢဝ်ၵႂႃႇ ဢမ်ႇပဵၼ်သင် ဢဝ်ၵႂႃႇ။ တူၺ်းလႄႈ ႁဝ်းၶႃႈတေႁၼ်ၼႂ်းပုင်ႇၼႆႉ ၶႅပ်းပုင်ႇၼႆႉ ႁဝ်းၶႃႈတေႁၼ်ၼေႃႈ၊ ဢဝ်ၶိုၼ်းၵႂႃႇလွႆးလွႆး ၼေႃႈ၊ သွင်ၶႃသွင်ၵေႃႉၵူၺ်း ၼေႃႈ။ ဢႃႇပြႁမ်ႇ ဢဝ်လုၵ်ႈၸၢႆးမၼ်းၶိုၼ်ႈၵႂႃႇလွႆးလွႆး သွင်ၶႃ တေၵႂႃႇပုၵ်ႉၸေႃႇပၼ်ၽြႃးၼၼ်ႉၸိုင် ၼေႃႈ၊ ဢဝ်ၽုၼ်းတၢင်ႇႁေလႄႈ သမ်ႉမတ်ႉလုၵ်ႈၸၢႆးမၼ်းႁေ တၢင်ႇၼိူဝ်ၽုၼ်းႁေလႄႈ တေဢဝ်မိတ်ႈတႅင်းတၢႆႁေလႄႈ တေသွတ်ႇၾႆးလႄႈ ပုၵ်ႉၸေႃႇၽြႃးဢေႃႈ။ မၼ်းတေႁဵတ်းၼေႃႈ။ ၵူၺ်းၵႃႈ မိူဝ်ႈၶိင်ႇၼၼ်ႉၼေႃႈ ၽြႃးပဵၼ်ၸဝ်ႈဝႃႈ ၵိုတ်းလႃႈ ယိုတ်းမိုဝ်းၵမ်းလဵဝ်လႃႈ၊ ယႃႇပေတိူဝ်ႉလုၵ်ႈၸၢႆးမႂ်း၊ ၵဝ်ႁူႉတၢင်းယုမ်ႇမၢတ်ႈမႂ်း။ ၵေႃႈ ၽြႃးပဵၼ်ၸဝ်ႈ ဢမ်ႇဢဝ်ၶႃႈယဝ်ႉ။ မၼ်းၸၢမ်းတူၺ်းတၢင်းယုမ်ႇမၢတ်ႈဢႃႇပြႁမ်ႇ ယႂ်ႇၵႃႈႁိုဝ်။ ဢႃႇပြႁမ်ႇယုမ်ႇမၢတ်ႈတႄႉ ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼႆလႄႈ မၼ်းၸင်ႇႁတ်းၵႂႃႇပၼ်ပုၵ်ႉၸေႃႇ။ မိူဝ်ႈၶိင်ႇၼၼ်ႉ တေဢဝ် ဢၼ်မိူၼ်ၼင်ႇဝႃႈ substitution ၼေႃႈ ၵူႈၸႃႉ ဢၼ်တေပဵၼ်ယိတ်ႉၼၼ်ႉၸိုင် တေလႆႈတၢင်တူဝ် တၢင်တူဝ်လုၵ်ႈၸၢႆးမၼ်း ဢိၸၢၵ်ႈသေလႄႈ ပုၵ်ႉၸေႃႇၽြႃးၼၼ်ႉ ၽြႃးပဵၼ်ၸဝ်ႈ ဢဝ်သူဝ်းဢွၼ်ႇတူဝ်ၼိုင်ႈ ၶမ်ၼႂ်းယုမ်းၼၼ်ႉသေလႄႈ ပၼ်မၼ်း၊ မၼ်းၵေႃႈဢဝ်သူဝ်းဢွၼ်ႇၼၼ်ႉလႄႈ ၶိုၼ်းလႆႈပုၵ်ႉၸေႃႇ လႆႈပုၵ်ႉၸေႃႇၶႃႈ။ ၼႆၶႃႈ ပေႃးၽတ်းတူၺ်းၼႂ်း ကျမ်းၵွၵ်ႇၵမ်ႇၽႃႇ မၢႆ 22 ၶေႃႈ 1 တေႃႇ 11 လႆႈဢၼ် ၼႆႉၵေႃႈပဵၼ်သၢၵ်ႈသေႇဢၼ်ၼိုင်ႈဝႃႈ ဢၼ်ဢမ်ႇပဵၼ်လႆႈဢမ်ႇမီး တိုၼ်းပဵၼ်လႆႈ ၸွမ်းလူၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ ၸႂ်ႉၸိူင်ႉႁိုဝ်ၵေႃႈႁဵတ်း ၼေႃႈ၊ ၽြႃးပဵၼ်ၸဝ်ႈ ယွၼ်းသင်ၵေႃႈပၼ်။ ပေႃးႁဵတ်းၸိူင်ႉၼၼ်ၸိုင် ၽြႃးပဵၼ်ၸဝ်ႈ မၼ်းၸဝ်ႈ တိုၼ်းတေပၼ်မင်ႇၵလႃႇတၢင်းလီတီႈႁဝ်းၶႃႈ။ ႁဝ်းၶႃႈတွင်းလီလီၶႃႈၼေႃႈ။ သၢၵ်ႈသေႇထႅင်ႈဢၼ်ၼိုင်ႈ သၢၵ်ႈသေႇမၢႆသီႇ သၢၵ်ႈသေႇသင် တႃႇဝိတ်ႉ ၼေႃႈ၊ တႃႇဝိတ်ႉ ၼေႃႈ၊ တႃႇဝိတ်ႉတင်း ႁူဝ်သိုၵ်းလူင် ၵေႃးလႅတ်ႉ ၼေႃႈ၊ ႁူဝ်သိုၵ်းလူင် ၵေႃးလႅတ်ႉ ႁဝ်းၶႃႈႁူႉၵူႈၵေႃႉၼေႃႈ။ ဢၼ်ဝႃႈပုမ်ၼႆႉ ဢမ်ႇလၢတ်ႈယၢဝ်းၼေႃႈ။ တႃႇဝိတ်ႉ ၵူၼ်းလဵၵ်ႉ ၵူၼ်းၼွႆႉ ၵူၼ်းဢွၼ်ႇဢၼ်ၼႆႉ ၸိူင်ႉၼႆၼႆႉ တေလႆႈၵႂႃႇတိုၵ်းၵၼ်တင်းၼေႃႈ ႁူဝ်သိုၵ်းလူင်ၼေႃႈ ၽိလိတိ ဢၼ်ဝႃႈ ၵေႃးလႅတ်ႉလူင်ၼႆႉ ဢလူဝ်း ၵေႃးလႅတ်ႉလူင်ၼႆႉ မၼ်းပႃးလၢပ်ႇႁူင်ၼႆလႄႈ မီးၶူဝ်းၵူႈမဵဝ်း ၶူဝ်းလဵၵ်း ၶူဝ်းသင်တိုဝ်း ၼေႃႈ၊ မၼ်းမီးတႆး မီးလွႃး မီးသင် မၼ်းမီးယႂ်ႇၵေႃႈယႂ်ႇၼေႃႈ သုင်ၵေႃႈသုင် ယႂ်ႇထၢၼ်ႇၼႆႉ ၵူၼ်းလဵင်ႉသူဝ်းဢွၼ်ႇ တႃႇဝိတ်ႉ ဢၢႆႈလဵၵ်ႉဢွၼ်ႇၵေႃႉၼႆႉ မၼ်းတေၵႂႃႇတိုၵ်း တေၵႂႃႇၶႄႉၶဵင်ႇၵၼ်တင်းၵေႃးလႅတ်ႉၼႆႉ မၼ်းႁဵတ်းလီၵႂႃႇ ဢမ်ႇပဵၼ်လႆႈ ပေႃးႁဝ်းတေဝႃႈ ဢမ်ႇပဵၼ်လႆႈၵေႃႈ ဢၢႆႈလဵၵ်ႉဢၢႆႈဢွၼ်ႇၵေႃႉၼႆႉ မၼ်းတေႁဵတ်းလီၵႂႃႇတိုၵ်း ၼေႃႈ ႁူဝ်သိုၵ်းလူင်ၵေႃႉၼႆႉလႃႈ၊ ႁူဝ်သိုၵ်းၵူၼ်းတူၺ်းလူ ယႂ်ႇၵၼ်ၼႆႉ သုင်ၵၼ်ၼႆႉ ႁႅင်းၵၼ်ၼႆႉ ၼေႃႈ ဢမ်ႇပဵၼ်လႆႈ ဢမ်ႇပဵၼ်လႆႈ တေဝႃႈၸိူင်ႉၼၼ်ၶႃႈ။ ၵူၺ်းၵႃႈ ပဵၼ်လႆႈ ဢၼ်ပဵၼ်လႆႈ မီးၼႂ်းၽြႃးပဵၼ်ၸဝ်ႈ။ မၼ်းဝႃႈၸိူင်ႉႁိုဝ် တႃႇဝိတ်ႉဝႃႈ ၼေႃႈ၊ ၼႂ်းထမ်ႇမယႃႇၸွင်ႇ ၽိုၼ်ပထမ မၢႆ 14 ၶေႃႈ 45 ၵေႃႈတေလႆႈ တႃႇဝိတ်ႉဝႃႈၼေႃႈ၊ တႃႇဝိတ်ႉၵေႃႈ လၢတ်ႈတီႈၵူၼ်းၽိလိတိၼၼ်ႉလႄႈဝႃႈ မႂ်းပႃးဢဝ်ႁွၵ်ႇ တင်းလၢပ်ႇ တင်းၶွၵ်းလႅမ်သေလႄႈ မႃးၸူးတီႈၵဝ်ဢေႃႈ။ ၵဝ်ၸမ်ႉ ပႃးဢဝ်ၼႃႇမၸိုဝ်ႈသဵင် ၸဝ်ႈပူဝ်ႇၽႃႇၵၢင်ႁၢဝ် ထႃႇဝရႃႉၽြႃး ၽြႃးတပ်ႉသိုၵ်းၵူၼ်းမဵဝ်းဢိသရေးလ ဢၼ်မႂ်းသႄႉသွမ်းၼၼ်ႉသေလႄႈ မႃးၸူးၵႃႈတီႈမႂ်းဢေႃႈ။ ၵဝ်မႃးၶႄႉၶဵင်ႇမႂ်း၊ ၵဝ်မႃးတိုၵ်းမႂ်း၊ ၵဝ်ဢဝ်တင်းၼႃႇမၸိုဝ်ႈသဵင် ၽြႃးပဵၼ်ၸဝ်ႈ ဢၼ်ဝႃႈ ၸဝ်ႈပူဝ်ႇၽႃႇၵၢင်ႁၢဝ် ၽြႃးပဵၼ်ၸဝ်ႈ ၵူၼ်းမဵဝ်းဢိသရေးလၼၼ်ႉ ၵဝ်မႃး In the name of God ၼႂ်းၼႃႇမၸိုဝ်ႈသဵင်ၽြႃးပဵၼ်ၸဝ်ႈ ၵဝ်မႃးတိုၵ်း။ ပဵၼ်ၼႆၶႃႈ။ ဢၼ်ပဵၼ်လႆႈၼၼ်ႉ မီးၶႃႈ ၼႂ်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆ ၵွပ်ႈပိူဝ်ႈမၼ်းဢဝ်တင်းၼႃႇမၸိုဝ်ႈသဵင်ၽြႃးပဵၼ်ၸဝ်ႈ ဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈလႄႈ မၼ်းမႃးတိုၵ်း ႁူဝ်သိုၵ်းလူင်ၵေႃးလႅတ်ႉ။ ၵေႃးလႅတ်ႉၼႆႉ ယႂ်ႇသုင်ႁႅင်းၵၼ်ၼႆႉၼေႃႈ၊ ပႃးတင်းလၢပ်ႇတင်းၶွၵ်းလႅမ်ၼေႃႈ၊ ပႃးတင်းႁွၵ်ႇၵူႈၸိူဝ်ႉၵူႈမဵဝ်းလႄႈ မႃးတိုၵ်းမၼ်းၼႆႉ ပဵၼ်ၸိူင်ႉႁိုဝ်ၶႃႈ။ ႁဝ်းႁၼ်ၶႃႈ ႁၼ်ၵူႈၵေႃႉ။ တႃႇဝိတ်ႉပႄႉၶႃႈ၊ တႃႇဝိတ်ႉပႄႉ၊ တႃႇဝိတ်ႉပႄႉၵေႃးလႅတ်ႉ တေႃႇထိုင်ၵေႃးလႅတ်ႉလူမ်ႉတၢႆၶႃႈၼေႃႈ။ ၼေႃႈ ၵွပ်ႈပိူဝ်ႈဢဝ်မၢၵ်ႇႁိၼ်ယိုင်းဢဝ်ဝႆႉၶႃႈ၊ မၼ်းပႃးမိတ်ႈပႃးလၢပ်ႇသင်ၵေႃႈ မၼ်းဢဝ်မၢၵ်ႇႁိၼ်ယိုင်းဝႆႉ ယိုင်းႁူဝ်လၢပ်ႇၽၢၵ်ႇမၼ်း ၼေႃႈ၊ ၵေႃးလႅတ်ႉလူမ်ႉတၢႆ မၼ်းပႄႉၶႃႈ။ တူၺ်းၶႃႈ ပီႈၼွင်ႉၶဝ်၊ ၼႂ်းၽြႃးပဵၼ်ၸဝ်ႈ ဢၼ်ဢမ်ႇပဵၼ်လႆႈၼၼ်ႉ ဢမ်ႇမီး ၼေႃႈ။ ၵေႃးလႅတ်ႉၵေႃႈ ယင်းပဵၼ်ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ ႁဝ်းၶႃႈလႆႈထူပ်းၺႃး ၽေးၶဵၼ်ဢၼ်တရႄႇ ၵူႈၸိူဝ်ႉၵူႈမဵဝ်း ႁဝ်းၶႃႈၵူဝ်ၼႆၵေႃႈ လူဝ်ႇဢိင်ပိုင်ႈဢႃးၵူဝ်း ၽြႃးပဵၼ်ၸဝ်ႈၵူၺ်းၶႃႈယဝ်ႉ။ ဢၼ်ၽြႃးပဵၼ်ၸဝ်ႈ ဢမ်ႇႁဵတ်း ဢမ်ႇပဵၼ်လႆႈၼၼ်ႉ ဢမ်ႇမီးသင်ၶႃႈ ပီႈၼွင်ႉၶဝ်ၼေႃႈ။ တွင်းလီလီၶႃႈၼေႃႈ။ သမ်ႉထႅင်ႈ သၢၵ်ႈသေႇႁႃႈ တၢၼ်ႇယေႇလ တၢၼ်ႇယေႇလ တင်းသၢင်ႇသီႈ ၼႂ်းၶုမ်သၢင်ႇသီႈၼေႃႈ။ ပေႃးၽတ်းတူၺ်းၼႂ်း ၵျၢမ်းတၢၼ်ႇယေႇလ မၢႆ 6 ၶေႃႈ 6 တေႃႇ 23 တေလႆႈႁၼ်ၶႃႈ။ ၶုၼ်ႁေႃၶမ်းၼၢင်းတႃႇရိယတ်ႉ မၼ်းပၼ်ဢမိင်ႉ ႁႂ်ႈဢဝ်တၢၼ်ႇယေႇလ ပွႆႇတူၵ်းၵႂႃႇၼႂ်းႁူးၶုမ်သၢင်ႇသီႈ ႁႂ်ႈသၢင်ႇသီႈၵၢပ်ႈတၢႆၶႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမၼ်းပႂ်ႉသႅတ်ႉသႃႇၽြႃးပဵၼ်ၸဝ်ႈ၊ ၵွပ်ႈပိူဝ်ႈမၼ်းပႂ်ႉသႅတ်ႉသႃႇၽြႃးပဵၼ်ၸဝ်ႈလႄႈ ၶုၼ်ႁေႃၶမ်းၼၼ်ႉ ဢဝ်မၼ်းပွႆႇတူၵ်းၵႂႃႇၼႂ်းၶုမ်သၢင်ႇသီႈ ႁႂ်ႈသၢင်ႇသီႈၵၢပ်ႈၵိၼ်ၶႃႈ၊ ႁႂ်ႈသၢင်ႇသီႈၵၢပ်ႈမၼ်းတၢႆၶႃႈ ပီႈၼွင်ႉၶဝ်။ သၢင်ႇသီႈလူင်ၼၼ်ႉ လိူင်ႈၵႅမ်ၵႃႈႁိုဝ် ယႂ်ႇၵႃႈႁိုဝ်ၶႃႈ ၼမ်ၵႃႈႁိုဝ်ၶႃႈ။ ပေႃးၵူၼ်းၵေႃႉၼိုင်ႈၵႂႃႇယူႇၼႂ်းၶုမ်သၢင်ႇသီႈလႄႈ တိုၼ်းတၢႆဢႃႈ။ တီႈဢသၢၵ်ႈဢမ်ႇလဵပ်ႈလႆႈၶႃႈ။ တၢၼ်ႇယေႇလၵေႃႈ လႆႈၶၢမ်ႇတၢင်းပွႆႇတူၵ်းၵႂႃႇၼႂ်းၶုမ်သၢင်ႇသီႈၼၼ်ႉ တေလႆႈၶၢမ်ႇသၢင်ႇသီႈၵၢပ်ႈၶႃႈ။ ဢူဝ်း တေၵၢပ်ႈပေႃးယွၵ်ႇၶၢတ်ႇမူတ်းၶႃႈ။ ၶႃႈတၢင်ႇ ၼေႃႈ ၼိူဝ်ႉလိူတ်ႈ လုၵ်ႇၵႅၼ်ႇသင်ၶႃႈဢေႃႈ တေၶၢမ်ႇသၢင်ႇသီႈၵိၼ်ပႅတ်ႈမူတ်းၶႃႈ။ ၵူၺ်းၵႃႈ သၢင်ႇသီႈဢမ်ႇၵၢပ်ႈမၼ်းသေတူဝ်ၶႃႈ။ မၼ်းလႆႈၶၢမ်ႇတၢင်းဢၼ်သၢင်ႇသီႈၵၢပ်ႈၶႃႈ။ လႆႈၶၢမ်ႇတၢင်းဢၼ်သၢင်ႇသီႈယင်းႁဵတ်းၵေႃႉတေႃႇမၼ်းၶႃႈ။ မၼ်းလႆႈယူႇၵတ်းယဵၼ်ၶျၢမ်းသႃႇဝႆႉ ၼႂ်းထမ်ႈသၢင်ႇသီႈလူင်။ ဢူဝ်း လီဢၢမ်းၵႃႈႁိုဝ်ၶႃႈ တူၺ်းလူး။ ၼႂ်းၽြႃးပဵၼ်ၸဝ်ႈၼႆႉ ဢၼ်ဢမ်ႇပဵၼ်လႆႈဢမ်ႇမီး။ ၽြႃးပဵၼ်ၸဝ်ႈၵႄႇသႄႇမၼ်းၶႃႈ။ ၽြႃးပဵၼ်ၸဝ်ႈပႂ်ႉလူပႂ်ႉတူၺ်းမၼ်းၶႃႈ။ ၽြႃးပဵၼ်ၸဝ်ႈႁႄႉၶႅၼ်ႇ ၽေးၶဵၼ်ဢၼ်ႇတရၢႆႇပၼ်မၼ်းၶႃႈ ၼေႃႈ။ သင်ႇသီႇၸိူဝ်းၼၼ်ႉၵေႃႈ ၽြႃးပဵၼ်ၸဝ်ႈသင်ႇသွၼ်ၶဝ်ၶႃႈ။ ဢမ်ႇႁႂ်ႈၶဝ်ၵၢပ်ႈၶႃႈ။ ၶဝ်ၵေႃႈဢမ်ႇၵၢပ်ႈၶႃႈ။ ၽြႃးပဵၼ်ၸဝ်ႈပႄႉၼႅင်ႇ ၽြႃးပဵၼ်ၸဝ်ႈထိင်းဝႆႉ ၼေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉ ပေႃးဝႃႈႁဝ်းၶႃႈတူၵ်းၵႂႃႇၼႂ်းၽေးဢၼ်ႇတရၢႆႇ ႁဝ်းၶႃႈထူပ်းၺႃးၽေးၶဵၼ်ဢၼ်ႇတရၢႆႇ ဢၼ်လီၵူဝ်ၼႃႇ ဢၼ်ၸၢင်ႈတၢႆၼႃႇၼၼ်ႉသေတႃႉၵေႃႈ ႁဝ်းၶႃႈလူဝ်ႇၶုၵ်းၸႂ်လႆႈ ၶုၵ်းၸႂ်လႆႈၽြႃးပဵၼ်ၸဝ်ႈ ဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈ ၼႂ်းၽြႃးပဵၼ်ၸဝ်ႈ ဢၼ်ဢမ်ႇပဵၼ်လႆႈဢမ်ႇမီး။ လႆႈၶၢမ်ႇပိူၼ်ႈ တီႉပိူၼ်ႈၺွပ်းၵႂႃႇ ၵွပ်ႈပိူဝ်ႈၼႃႇမၸိုဝ်ႈသဵင်ၸဝ်ႈယေႇသုသေၵေႃႈ ဢမ်ႇၵူဝ် ဢိင်ပိုင်ႈၸိုဝ်ႈသဵင်ၼႃႇမၸဝ်ႈယေႇသု ၼႂ်းၸဝ်ႈယေႇသု ၼႂ်းၽြႃးပဵၼ်ၸဝ်ႈ ဢၼ်ဢမ်ႇပဵၼ်လႆႈဢမ်ႇမီး ဢၼ်ဢမ်ႇလွတ်ႈလႆႈၵေႃႈဢမ်ႇမီး ၼေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇတွင်းလီလီၶႃႈ ဢဝ်ဢဵၼ်ဢဝ်ႁႅင်းၶႃႈ ၼေႃႈ ၼႂ်းၽြႃးပဵၼ်ၸဝ်ႈ ဢၼ်ဢမ်ႇပဵၼ်လႆႈဢမ်ႇမီး။ သၢၵ်ႈသေႇ 6 သၢၵ်ႈသေႇ 6 မူဝ်းသေႇ တင်းပၢင်ႇလၢႆႇလူင် ဢေႇတုင်ႇပဵၼ်လႄႇၼႆႉ မၼ်းၶဝ်ၼေႃႈ ၼႂ်းပၢင်ႇလၢႆႇလူင်ၼၼ်ႉ မူဝ်းသေႇ ႁဝ်းၶႃႈႁူႉၵူႈၵေႃႉယဝ်ႉ မၼ်းၵႂႃႇဢဝ်ၵူၼ်းဢိသရေးလၶဝ် လွတ်ႈဢွၵ်ႇသေ ၼႂ်းမိူင်းဢေႇၵျိပ်ႉတုမႃး ဢွၵ်ႇမႃးယဝ်ႉ ၼႂ်းႁၢတ်ႇသၢႆးလူင်ၼၼ်ႉ မႃးထူပ်းမႃးၺႃးသင် မႃးထူပ်းမႃးၺႃးပၢင်ႇလၢႆႇလူင် ပၢင်ႇလၢႆႇဢၼ်ယႂ်ႇၼႃႇ တေႁႂ်ႈၶၢမ်ႈ တေႁႂ်ႈပူၼ်ႉၵႂႃႇလႆႈ။ ၶုၼ်ႁေႃၶမ်းၽႃႇရေႃးလူင်ၵေႃႈ မၼ်းၶိုၼ်းပွႆႇၸႂ်ႉလုၵ်ႈသိုၵ်းမၼ်း ႁႂ်ႈလႆႈလိုပ်ႈ ႁႂ်ႈလႆႈလမ်းမႃးၶႃႈ ႁႂ်ႈလႆႈၶိုၼ်းမႃးတီႉဢဝ် ၵူၼ်းမိူင်းဢိသရေးလၶဝ်ၸိူဝ်းၼၼ်ႉၼႆႉ ၶိုၼ်းဢဝ်ၶိုၼ်းၵႂႃႇမိူင်းဢေႇၵျိပ်ႉတု ၼေႃႈ။ မၼ်းပွႆႇလုၵ်ႈသိုၵ်းမႃး လုၵ်ႈသိုၵ်းၸိူဝ်းၼၼ်ႉၵေႃႈ လပ်ႉလိုမ်းမႃးၽၢႆႇၼင်ၶဝ် သိုၵ်းဢေႇၵျိပ်ႉတုၶဝ် လပ်ႉလိုမ်းမႃးၽၢႆႇၼင် ပေႃးတေၶိုတ်းၶဝ်ယဝ်ႉ ၸမ်မႃးယဝ်ႉ ၽၢႆႇၼႃႈၶဝ်သမ်ႉမီးပၢင်ႇလၢႆႇလူင်ဝႆႉ ၵမ်းၼႆႉတေႁဵတ်းႁိုဝ်လႃႇ ပၢင်ႇလၢႆႇၵေႃႈဢမ်ႇပူၼ်ႉလႆႈ သိုၵ်းၵေႃႈတေမႃးၺႃး တေမႃးႁၼ်ၶဝ်ယဝ်ႉ တေမႃးၺႃးၶဝ်ယဝ်ႉ ၽႅဝ်တီႈၶဝ်ယဝ်ႉ တေလႆႈၶၢမ်ႇတၢင်းတီႉၺွပ်းဢေႃႈ တေတၢႆမူတ်းဢေႃႈ။ ဢမ်ႇတၢႆၵေႃႈ တေလႆႈၶၢမ်ႇတီႉၺွပ်းၶိုၼ်းမိူဝ်းဢဝ်ၵႂႃႇမိူင်းဢေႇၵျိပ်ႉတု တေလႆႈၵႂႃႇတူၵ်းၶမ်ၼႂ်းမိူင်းဢေႇၵျိပ်ႉတု ၶၢမ်ႇႁဵတ်းၶႃႈထႅင်ႈၶဝ်။ ၵူၺ်းၵႃႈ ႁဝ်းၶႃႈလႆႈႁၼ် ပေႃးၽတ်းတူၺ်းၼႂ်းၵျၢမ်းမၼ်းဢွၵ်ႇၵေႃႈ မၢႆ 14 ၶေႃႈ 19 တေႃႇ 31 ႁဝ်းၶႃႈတေလႆႈႁၼ် ၽြႃးပဵၼ်ၸဝ်ႈ ႁႂ်ႈမူဝ်းသေႇ ဢဝ်တင်းၶွၼ်ႉတဝ်ႉမၼ်းသေလႄႈ ယုၵ်ႉၶိုၼ်ႈၵႂႃႇ ၼိူဝ်ၼမ်ႉၵူၺ်းၶႃႈ။ ယုၵ်ႉၶိုၼ်ႈၵႂႃႇၼိူဝ်ၼမ်ႉၼၼ်ႉၵူၺ်းၶႃႈ။ ၼမ်ႉလႆႈပဵၼ်သွင်ပႃႈၵႂႃႇၵမ်းလဵဝ်ၶႃႈ။ ၼမ်ႉၼေႃႈ ၼမ်ႉၼႂ်းပၢင်ႇလၢႆႇလူင်ၼႆႉ တႅၵ်ႇၵႂႃႇပဵၼ်သွင်ပႃႈ ပဵၼ်သွင်ပႃႈၵႂႃႇၼႆႉ ၵၢင်မၼ်းၼႆႉ ပဵၼ်ၶုၼ်တၢင်းလိၼ်မႃးယဝ်ႉၵမ်းၼႆႉ ၼေႃႈ။ ၵွပ်ႈပိူဝ်ႈၼမ်ႉၼႆႉ ပဵၼ်သွင်ပႃႈသွင်ၽၢႆႇၵႂႃႇ ၶိုင်ႈၵၢင်မၼ်းၼႆႉ ပဵၼ်လိၼ်ၵႂႃႇ ၶုၼ်တၢင်းၵႂႃႇ ပေႃးၶုၼ်တၢင်းပဵၼ်လိၼ်မႃး ၶဝ်ပႆၼိူဝ်လိၼ်လႄႈ ၶဝ်ၶၢမ်ႈပူၼ်ႉၵႂႃႇၶႃႈ။ ပႆၼိူဝ်လိၼ်ၶႃႈ ပႆၼိူဝ်လိၼ်သေလႄႈ ၶၢမ်ႈပူၼ်ႉၵႂႃႇ ပၢင်ႇလၢႆႇလူင်ၽၢၵ်ႇၼၼ်ႉၶႃႈ။ မိူဝ်ႈဢၼ်ၶဝ်ပူၼ်ႉၵႂႃႇၽၢႆႇၼၼ်ႉယဝ်ႉ မူတ်းမူတ်းယဝ်ႉၼႆ ၵမ်းၼႆႉ ၼမ်ႉၼၼ်ႉၸင်ႇၶိုၼ်းလုၵ်ႉၶိုၼ်ႈမႃး ၶိုၼ်းလုၵ်ႉၶိုၼ်ႈမႃး ၶိုၼ်းႁူမ်ႇၶိုၼ်ႈမႃးၶႃႈ။ မိူဝ်ႈဢၼ်ၼမ်ႉၼၼ်ႉၶိုၼ်းလုၵ်ႉၶိုၼ်ႈမႃး ၶိုၼ်းႁူမ်ႇၶိုၼ်ႈမႃးၼၼ်ႉၸိုင် လုၵ်ႈသိုၵ်းၵူၼ်းရူဝ်းမႃႉ လုၵ်ႈသိုၵ်းၵူၼ်းဢေႇၵျိပ်ႉတုၸိူဝ်းၼၼ်ႉ တၢႆဝႆႉ တၢႆၼႂ်းၼမ်ႉၵႂႃႇတင်းမူတ်းၶႃႈ ပီႈၼွင်ႉၶဝ်။ ၼႆၶႃႈ တူၺ်းဢႃႈ ဢၼ်ဢမ်ႇပဵၼ်လႆႈဢမ်ႇမီး ၼေႃႈ ၼႂ်းၽြႃးပဵၼ်ၸဝ်ႈၼၼ်ႉ ဢၼ်ဢမ်ႇပဵၼ်လႆႈဢမ်ႇမီးၶႃႈ ပီႈၼွင်ႉၶဝ်ၼေႃႈ။ တွင်းလီလီၶႃႈ။ သမ်ႉ 7 သၢၵ်ႈသေႇ 7 ၼႆႉပဵၼ်လွင်ႈမႃႇရိ မႄႈၸဝ်ႈမႃႇရိ မႄႈၸဝ်ႈမႃႇရိ ၵိူတ်ႇလဵင်ႉလုၵ်ႈၸၢႆးမႃး ဢၼ်ဝႃႈၸဝ်ႈယေႇသု။ မႄႈၸဝ်ႈမႃႇရိၼႆႉ ပဵၼ်သၢဝ်ၵၺႃႇၸႅတ်ႈၸႅတ်ႈ သၢဝ်ၵၺႃႇၸႅတ်ႈၸႅတ်ႈ ဢမ်ႇတိူဝ်ႉဢမ်ႇထုၵ်ႇၵၼ်တင်းၵူၼ်းၸၢႆးၶႃႈ။ ၵူၺ်းၵႃႈ ပႃးပတိသၼ်ႇထေႇလႄႈ ၵိူတ်ႇလဵင်ႉလုၵ်ႈၸၢႆးမႃး ဢၼ်ဝႃႈၸဝ်ႈယေႇသု ဝႃႈၼၼ်ႉ လီဢၢမ်းၵႃႈႁိုဝ်ၶႃႈ လီဢၢမ်းၵႃႈႁိုဝ်ၶႃႈ။ သၢဝ်ၸႅတ်ႈၸႅတ်ႈ ပႃးပတိသၼ်ႇထေႇ ၵိူတ်ႇလဵင်ႉလုၵ်ႈ ဢၼ်ဝႃႈၼၼ်ႉ ပဵၼ်ၵွပ်ႈပိူဝ်ႈၽြႃးပဵၼ်ၸဝ်ႈၵူၺ်း။ ၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈတေဢဝ်ဝိၺိၺ်ႇမူတ်းၸၢင်ႇၸဝ်ႈသေလႄႈ ပၼ်မင်ႇၵလႃႇတၢင်းလီတီႈမၼ်း မၼ်းတေပႃးပတိသၼ်ႇထေႇ ၵိူတ်ႇလဵင်ႉလုၵ်ႈတူၺ်းၶႃႈလႄႈ ၼေႃႈ။ ဝႃႈ မႂ်းတၵ်းပႃးပတိသၼ်ႇထေႇလႄႈ တၵ်းလႆႈႁွင်ႉႁဵၵ်ႈၸိုဝ်ႈဝႃႈ ယေႇသု။ ၵႂၢမ်းၽြႃးပဵၼ်ၸဝ်ႈ ၸဝ်ႈဢၼ်မီးၼႂ်းသမ်ႇမႃႇၵျၢမ်းလိၵ်ႈၸိူဝ်းၼၼ်ႉ ပီႈၼွင်ႉၶဝ် ၵွပ်ႈပိူဝ်ႈၼႆ ႁဝ်းၶႃႈလႆႈၼႆႉ ၸိုင် ႁဝ်းၶႃႈလႆႈႁၼ်ဢဝ် ၼေႃႈ သၢၵ်ႈသေႇ 7 ပဵၼ်သၢၵ်ႈသေႇၸဝ်ႈယေႇသု။ ပေႃးလႆႈၽတ်းတေဢၢၼ်ႇတူၺ်း ဢၼ်ၼိုင်ႈဝႆႉ လွင်ႈတၢင်းဢၼ်ၸဝ်ႈယေႇသု ႁဝ်းၶႃႈတေလႆႈႁၼ် လႃႇၸရုတၢႆၵႂႃႇ ၽင်ဝႆႉၶႃႈယဝ်ႉ ၼႂ်းၶုမ်သၢင်ႈ မၼ်းၸဝ်ႈၵႂႃႇသေလႄႈ မၼ်းတၢႆပေႃးသီႇ ပေႃးတၢႆပေႃးၸဝ်ႈယေႇသုဝႃႈ ၵႅပ်ႈဢၼ်ဢိုတ်းၶုမ်သၢင်ႈ ၼမိၵ်ႈလၵ်ႉၶၼႃႇ တၢင်း လႃႇၸရုဢိူၺ်း လုၵ်ႉမႃးလႄႈ မၼ်းလႄႈ ဢွၵ်ႇမႃးၵမ်းလဵဝ်ၶႃႈ။ တၢႆယဝ်ႉ 4 ဝၼ်းၵေႃႈ လုၵ်ႉ လီဢၢမ်းၵႃႈႁိုဝ်ၶႃႈ ၶိုၼ်ႈမႃး ၶိုၼ်ႈမီးဢသၢၵ်ႈမႃး မီးသင်ၶႃႈၼေႃႈ။ ပီႈၼွင်ႉၶဝ် ႁဝ်းၶႃႈသွၼ်ဢဝ်လီလီၶႃႈ။ တၢင်းၵႄႇၶျွတ်ႈ ဢဝ်လူဝ်ႇတူၵ်းငရၢႆးၵူၺ်း။ ဢမ်ႇလွတ်ႈ ၵူၼ်းႁဝ်းၶႃႈၼႆႉ လႆႈၽိတ်းပိူင်တြႃးမႃး။ တႃႇတေႁႂ်ႈလႆႈ ၵူၼ်းႁဝ်းၶႃႈလီၼၼ်ႉ မႃးပၼ်မႃးတီႈမူဝ်းသေႇ ပၼ်တီႈၵူၼ်းၶႃႈၼႆႉ ၽႂ်ၵေႃႈဢမ်ႇၵမ်ဢမ်ႇၸၢင်ႈလႆႈ ဢမ်ႇၸွမ်း ဢမ်ႇလွတ်ႈၶႃႈ။ ၵေႃႉလႂ်ၵေႃႈဢမ်ႇလွတ်ႈၶႃႈ။ မီးပႅတ်ႈမႃးၼမ်ၼႆႉ ဢမ်ႇလွတ်ႈလႆႈ။ ၶၢမ်ႇတၢင်းၸီႇယၢင်ႇပၼ်တၢမ်ႇၶၢၼ်ႉ လၢႆၵူႈၵေႃႉ ၼေႃႈ။ ပိင်ႇၺၢပ်ႈတြႃး ၽႂ်ၵေႃႈဢမ်ႇၵမ်ၸႅင်ႈလႆႈတင်းမူတ်း။ ပေႃးဢမ်ႇၵေႃႈဝႃႈ မိူၼ်ၼင်ႇၽိတ်းပိူင်တြႃး ဢမ်ႇလွတ်ႈလႆႈ။ ၵူၺ်းၵႃႈ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 3:16 ၶဝ်ဝႃႈ ဢမ်ႇလႆႈႁွတ်ႈထိုင်တၢင်းလူႉတၢင်းလႅဝ်လႄႈ တၵ်းလႆႈ တူၺ်းၶႃႈလူး။ ဢမ်ႇပဵၼ်လႆႈယဝ်ႉၼၼ်ႉ ပဵၼ်လႆႈၶႃႈ ၵမ်းၼႆႉ။ ၸဝ်ႈပဵၼ်ၸဝ်ႈၵႄႇၶျွတ်ႈႁဝ်းၼေႃႈ။ ၵေႃႈ ၽြႃးပဵၼ်ၸဝ်ႈ ၼႂ်းၸဝ်ႈယေႇသုၼၼ်ႉဝႃႈ ႁွတ်ႈထိုင်တၢင်းလူႉတၢင်းလႅဝ်လႄႈ တေလႆႈ ဢသင်ႇ ဢေႃးဝႃႇတႃႇ ရူဝ်းမႃႇ မၢႆ 10 ၶေႃႈ 9 တေႃႇ မိူဝ်ႈဢဝ်တင်းသူပ်းမႂ်းယိုၼ်းဝႃႈ ယေႇသုပဵၼ်ၸဝ်ႈ ဝႃႈၼႆလႄႈ ဢေႃႈ ဝႃႈၼင်ႇၼႆၸိုင် မႂ်းတၵ်းႁွတ်ႈတၢင်းဢၼ်သိုဝ်ႈတေႃႇ လႆႈဢဝ် ၵွပ်ႈပိူဝ်ႈႁဝ်းၶႃႈဢဝ်သူပ်းဝႃႈ ၸဝ်ႈယေႇသုပဵၼ်ၽြႃး ၸဝ်ႈယေႇသု မိူဝ်ႈလဵဝ်ၼႆႉ ႁဝ်းၶႃႈယုမ်ႇ တူၺ်းၶႃႈလူး။ ဢၼ်ဝႃႈဢမ်ႇပဵၼ် ဢၼ်ၼႆႉၶႃႈ ပီႈၼွင်ႉၶဝ် ၼႂ်းထိုင်မိူင်းၵၢင်ႁၢဝ်ၼၼ်ႉၵေႃႈ ဢမ်ႇမီး ႁဝ်းၶႃႈ တိုၼ်ႇတီႈ 10 ၼေႃႈ။ ပေႇတရု မၼ်းႁဵတ်းၶိုၼ်ႈၵႂႃႇမိူင်းၵၢင်ႁၢဝ်ယဝ်ႉ။ ပေႇတရု သႃႇသၼႃႇၸဝ်ႈယေႇသုၵႂႃႇ မၼ်းၸဝ်ႈၼႄ တမၢၼ်ႇၸဝ်ႈ ဝုတ်ႉထုတမၢၼ်ႇၸဝ်ႈ မၢႆ 3 ၶေႃႈ 4 ပေႇတရု မၼ်းဝႃႈတီႈၵူၼ်းတၢႆၼႆႉၼေႃႈ ဢမ်ႇပႆလႆႈၼၼ်ႉၼႃႇ။ မၼ်းဝႃႈ မႃးၸိုဝ်ႈသဵင်ၸဝ်ႈယေႇသုၶရိတ်ႉ ၵူၼ်းဝိၺ်ႇၺၢၼ်ႇမၼ်းလုၵ်ႉၶိုၼ်ႈလႄႈ တိၼ်လဵဝ် ပီႈၼွင်ႉၶဝ် ႁႂ်ႈၵူၼ်းတိၼ်တၢႆၵေႃႈ တိၼ်မၼ်းတၢႆဝႆႉ မၼ်းပႆလႆႈ မၼ်းပဵၼ်တိၼ်မၼ်းပေႃးတၢႆဝႆႉဢႃႈ ဢမ်ႇပႆလႆႈၶႃႈ ပဵၼ်တိၼ်တၢႆၶႃႈ။ ထိမ်းၵျွင်းၼေႃႈ မိူၼ်ၸိူင်ႉၼင်ႇဝႃႈ ပိူၼ်ႈၼႆႉမႃးႁဵတ်းဝတ်ႉ ၵူဝ်းၵွႆႇဝႆႈၽြႃးပဵၼ်ၸဝ်ႈယဝ်ႉၼႆ ၽၵ်းၵူႈတူႈၼေႃႈ ၽၵ်းတူႈ ႁဝ်းၶႃႈယၢမ်ႈၽၼ်ယွၼ်းၶႃႈ ယွၼ်းငိုၼ်း ပၼ်ပိူၼ်ႈငိုၼ်းလူႇၶႃႈ။ ၸိူင်ႉႁၼ်ပေႇတရုလႄႈ မၼ်းယွၼ်းပေႇတရု ပေႇတရုဝႃႈ ၸိူင်ႉမီးၶမ်းဢၼ်တေပၼ်ဝႃႈ ၵူၺ်းၵႃႈ လုၵ်ႉလႄႈပႆလႃႈ ႁႂ်ႈပႆတၢင်းၵႂႃႇၶႃႈ ပႆတၢင်းၵႂႃႇလႆႈၵမ်းလဵဝ် ၶဝ်ႈၵႂႃႇၼႂ်းၵျွင်းပိၵ်ႉမၢၼ်ႇၶႃႈ။ မိူဝ်ႈၵိူတ်ႇပဵၼ်ၵူၼ်းမႃးၼၼ်ႉၼေႃႈ ဢမ်ႇပႆၼႆ ၶဝ်ႈၵႂႃႇၼႂ်းပိၵ်ႉမၢၼ်ႇၸဝ်ႈၵမ်းလဵဝ်ၶႃႈ။ တူၺ်းၵၼ်သေ ဢိတ်းၼိုင်ႈၶႃႈ ဢၼ်ၶႃႈၼႃႇ မၼ်းမီးၼမ်ၼႃႇၶႃႈ ၶႃႈမၢႆဝႆႉ ၶႃႈတႅမ်ႈဝႆႉ ၶႃႈႁူႉမႃး ၶႃႈထူပ်းမႃး ၶႃႈတႅမ်ႈဝႆႉၶႃႈ။ ၵူၺ်းၵႃႈ မီးႁၢင်ႈဝႆႉၶႃႈ ၼႆႉပဵၼ်မိူဝ်ႈလႂ်လႄႈဝႃႈ မိူဝ်ႈၶၢင်ႁွင်ႉဝႃႈ လႆႇသႃႇ သေယုင်ႇ မိူဝ်ႈၶိင်ႇၼၼ်ႉၶႃႈ မၢၼ်ႈၶဝ်ၵႂႃႇတိုၵ်းၶၢင်ၶႃႈ ၽူႈမဵၼ်ၵႂႃႇပွႆႇမၢၵ်ႇ ပႃႈတႂ်ႈမၼ်းၶႃႈ ၶႃႈၵေႃႈၽႅဝ်ၵႂႃႇတီႈၼၼ်ႈၶႃႈ ၵူၼ်းပၢႆႈၽေးၶႃႈ။ ၶႃႈၵႂႃႇပွၵ်ႈၼိုင်ႈဢွၼ်တၢင်း ၼႆႉပဵၼ်ပွၵ်ႈထီႉ 13 ၼႆႉ 2012 ၶႃႈ ၵႂႃႇပွၵ်ႈၼိုင်ႈဢွၼ်တၢင်း 2013 ထႅင်ႈၵႂႃႇထႅင်ႈပွၵ်ႈသွင် ၼႆႉပဵၼ်ပွၵ်ႈသွင်ၶႃႈ ၶႃႈၵႂႃႇထူပ်းသင် မိူဝ်ႈၶႃႈၵႂႃႇယင်းၽႅဝ်တီႈၼၼ်ႈၵႂႃႇၼၼ်ႉ ပဵၼ်ၵႂႃႇယႃႉၶဝ်တိုၵ်းၵၼ် ပွႆႇမၢၵ်ႇၶႃႈၼေႃႈ။ သိုၵ်းမၢၼ်ႈၶဝ်ဢဝ်ႁိူဝ်းမိၼ်မႃးပွႆႇမၢၵ်ႇ ယိုင်ႈမၢၵ်ႇလူင်မႃး မႃးတူၵ်းမႃးၺႃး ဢူဝ်း ၵူၼ်းတိူဝ်ႉမၢတ်ႇၼမ်ၼႃႇၶႃႈ။ ၵူၼ်းၵေႃႉၼႆႉ မီးၵူၼ်းၵေႃႉၼိုင်ႈၶႃႈ မၼ်းတိူဝ်ႉမၢတ်ႇ ႁႅင်းၵႃႈႁိုဝ်ဝႃႈၼၼ် တွင်ႉမၼ်းၶႃႈၼေႃႈ တွင်ႉမၼ်းတႅၵ်ႇဢႃႈ တွင်ႉမၼ်းတႅၵ်ႇၵႂႃႇၶႃႈဢႃႈ တွင်ႉမၼ်းတႅၵ်ႇၵႂႃႇ ဢမ်ႇၵႃးၵႂႃႇ သႆႈမၼ်းၵေႃႈဢွၵ်ႇမႃးမူတ်းယဝ်ႉၼေႃႈ သႆႈၵေႃႈဢွၵ်ႇမႃးမူတ်းယဝ်ႉ တိၼ်မၼ်းၶွၼ်ၼိုင်ႈၵေႃႈပုတ်းၶႃႈၶႃႈၼေႃႈ ထၢၼ်ႈၼႆႉၶႃႈ တိၼ်ၵေႃႈပုတ်းၼေႃႈ တွင်ႉၵေႃႈတႅၵ်ႇၼေႃႈ သႆႈၵေႃႈဢွၵ်ႇ ဢူဝ်း ၵူၼ်းပဵၼ်ၵေႃႉၼႆႉ မၼ်းၵိၼ်းၸႂ်ၼႃႇ ၽႅဝ်မႃးၶႃႈ တီႈႁူင်းယႃၼၼ်ႉ ၶႃႈၵေႃႈၽႅဝ်ၵႃႈၼၼ်ႉၵႂႃႇ ၶႃႈၵေႃႈၽႅဝ်ၵႂႃႇ ၶႃႈၵေႃႈဝႃႈ ႁဝ်းၶႃႈတေႁဵတ်းႁိုဝ်ၵမ်းၼႆႉ သြႃႇဝုၼ်ၶၢင်ၶဝ်ၵေႃႈမီး ႁဝ်းတေႁဵတ်းႁိုဝ် ပေႃးတမ်းၸိူင်ႉၼႆၵေႃႈတၢႆယဝ်ႉၼေႃႈ တိုၼ်းတၢႆယဝ်ႉ။ ၵမ်းၼႆႉ ႁဝ်းႁဵတ်းလႄႈၼေႃႈ ႁဝ်းၽႃႇလႄႈ ႁဝ်းထိုဝ်လႄႈ ႁဝ်းၸွႆႈမၼ်းထႅမ်မၼ်းလႄႈ ၸွင်ႇတေပဵၼ်လႆႈ။ ၶဝ်ဝႃႈ တီႈႁူင်းယႃၼၼ်ႉ မႄႈသေ ဢၼ်ဝႃႈ general anesthesia မႄႈသေ ဢၼ်ဝႃႈ ယႃႈလိုမ်းတူဝ် ဢမ်ႇမီးၶႃႈ။ ၶဝ်ဢမ်ႇမီးဢၼ်လိုမ်းတူဝ်ဢႃႈ။ ၶဝ်ၵေႃႈမီးထူင်သေ ထူင်သေၵေႃႈ ထူဝ်းတီႈဢႅင်ႈႁႄ ထူဝ်းတီႈတိၼ်တီႈမိုဝ်းတႄႉ ဢဝ်ထူင်သေ ပေႃးတေၽႃႇထိုဝ် ဢိတ်းဢိတ်းဢွတ်းဢွတ်း လဵၵ်ႉလဵၵ်ႉလွႆႉလွႆႉ တေလႆႈၶႃႈ။ ပေႃးတေၽႃႇထိုဝ် ဢၼ်ယႂ်ႇလူင်ၸိူင်ႉၼႆဝႃႈ ၽႃႇတွင်ႉဝႃႈ ၽႃႇၶေႃးဝႃႈ ၸိူင်ႉၼႆ ဢမ်ႇလႆႈဢႃႈ။ ၶဝ်ဢမ်ႇမီးမႄႈသေၶႃႈ။ ၵူၺ်းၵႃႈ ႁဝ်းတေႁဵတ်းႁိုဝ်ၼႃႇ။ ၵမ်းၼႆႉ ပဵၼ်သင် မီးၽြႃးပဵၼ်ၸဝ်ႈၵူၺ်း။ ႁဝ်းၶႃႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈလႄႈ ႁဝ်းၶႃႈၵႄႇသၢၵ်ႈမၼ်းၶႃႈ။ ႁဝ်းၶႃႈႁဵတ်းလႄႈ ႁဝ်းၶႃႈႁဵတ်းလႆႈၵေႃႈႁဵတ်းလႄႈ။ ပေႃးၼႆၵေႃႈ ႁဵတ်းသွင်ၸုမ်း ၸုမ်းသြႃႇဝုၼ်ၶၢင်ၶဝ် ႁဵတ်းၽၢႆႇတႂ်ႈ ၶဝ်တႅပ်းတိၼ်မၼ်းၼႄႇ တႅပ်းတိၼ်မၼ်းႁႄ ၶိုၼ်းမႄးပၼ်ၼႄႇ ၼေႃႈ။ ၽၢႆႇတႂ်ႈ ၶႃႈတေႁဵတ်းၽၢႆႇၼိူဝ် ၶႃႈၶိုၼ်းၼႄမႄးတွင်ႉမၼ်း တွင်ႉမၼ်းတႅၵ်ႇၵေႃႈ ၶႃႈတေၶိုၼ်းမႄးၽုင်မၼ်း သႆႈမၼ်းဢၼ်တႅၵ်ႇဢွၵ်ႇမႃးၸိူဝ်းၼၼ်ႉၵေႃႈ ၶႃႈတေၶိုၼ်းမႄးၽုင်မၼ်း ႁဵတ်းၵူႈမဵဝ်း ၶႃႈတေႁဵတ်းၸိူဝ်းၼၼ်ႉ။ ၵူၺ်းၵႃႈ ဢမ်ႇမီးသေ မႄႈသေ တေႁဵတ်းႁိုဝ်ၽႃႇ တေႁဵတ်းႁိုဝ်ထိုဝ်ၶႃႈလႃႇ ပေႃးဢမ်ႇမီးမႄႈသေၼႆ ဢမ်ႇလႆႈလူး ၼေႃႈ။ ၵွပ်ႈပိူဝ်ႈၼႆ ပေႃးဢမ်ႇမီးမႄႈသေ တေဢႅၵ်ႉသရေႇ ဢဝ်ဢႅၵ်ႉသရေႇလႄႈ ဢဝ်ဢႅၵ်ႉသရေႇ ဢၼ်ဝႃႈ ယႃႈၼွၼ်းလပ်းၶႃႈ ႁဝ်းမီး ၼေႃႈ ယႃႈၼွၼ်းလပ်းၶႃႈ။ ပေႃးသမ်ႉယႃႈၼွၼ်းလပ်းၵႂႃႇၼႆ ပေႃးၵူၼ်းၼႆႉၼွၼ်းလပ်းဢႃႈ။ ပေႃးၵူၼ်းၼွၼ်းလပ်းၵႂႃႇၼႆ ႁဝ်းၶႃႈၽၢႆႇဢဝ် တူဝ်ၼႆႉ သွင်ၸုမ်း ၸုမ်းၼိုင်ႈ ၶႃႈႁဵတ်းၽၢႆႇၼိူဝ် ၶဝ်ႁဵတ်းၽၢႆႇတႂ်ႈ ဝႃႈလႃႈ ဢဝ်ယႃႈၼွၼ်းလပ်းၵူၺ်းၵႂႃႇ ထူဝ်းယႃႈၼွၼ်းလပ်း ၽႄၽႃႇထိုဝ် ႁဵတ်း ၼေႃႈ 1 ၼႃႇရီၵူၺ်းၶႃႈ သမ်ႉတိုၼ်ႇဢဝ်။ ၵူၼ်းပေႃးၵူၼ်းတိုၼ်ႇဢဝ် ယုၵ်ႉၼိုင်မႃး မၼ်းၶၢမ်ႇလႄႈ ၶိုၼ်းထူဝ်းထႅင်ႈ ယႃႈၼွၼ်းလပ်း ႁႂ်ႈမၼ်းၼွၼ်း ပေႃးမၼ်းၶိုၼ်းၼွၼ်းလပ်းၵႂႃႇၼႆ ႁဝ်းၶႃႈၶိုၼ်းႁဵတ်းဢဝ် လူဝ်ႇထၢၼ်ႇၼႆႉၶႃႈ မၼ်းယၢပ်ႇၼႃႇ ၵိၼ်းၸႂ်ၼႃႇၶႃႈၼေႃႈ ၵိၼ်းၸႂ်ၼႃႇၶႃႈ။ သမ်ႉ ဢၼ် ဢိၼ်ႇသထရူႇမႅၼ်ႉၶဝ်ၼေႃႈ ၶိူင်ႈတိုဝ်းၸိူဝ်းၼႆႉၵေႃႈ မၼ်းၸုမ်ႇၶႃႈၼေႃႈ ဢၼ်ၽုင်ဢၼ်ယႅပ်ႉ ဢၼ်မိူၼ်ၸိူင်ႉၼၼ် သဵၼ်ႈမႆၸိူဝ်းၼႆႉၵေႃႈ မၼ်းၸုမ်ႇၶႃႈ သဵၼ်ႈမႆၵေႃႈ ၵမ်းၵမ်းၶၢတ်ႇၶႃႈ။ ဢူဝ်း မၼ်းယၢပ်ႇၸႂ်ၵိၼ်းၸႂ် ၵေႃႈဢမ်ႇပဵၼ်သင် ပေႃးၽြႃးပဵၼ်ၸဝ်ႈမီးၸွမ်းႁဝ်း ထိုင်တိုၼ်းၵူဝ် တိုၼ်း ဢၼ်ပဵၼ်လႆႈဢမ်ႇမီး ၼႆႉ ပေႃးၽြႃးပဵၼ်ၸဝ်ႈမီးယူႇလူၺ်ႈတင်းႁဝ်း ႁဝ်းဢမ်ႇၵူဝ် ဢၼ်ပဵၼ်လႆႈဢမ်ႇမီး ႁဵတ်းဝတ်ႉတဵၵ်းတဵၵ်းၼႆ ဝတ်ႉတဵၵ်းတဵၵ်းၶႃႈ။ 4 ၼႃႇရီပၢႆၶႃႈ 4 ၼႃႇရီပၢႆ 5 ၼႃႇရီၶႃႈ ႁဝ်းႁဵတ်းၼႆႉ ၼေႃႈ သွင်ၸုမ်းၶႃႈ ၸုမ်းၽၢႆႇၼိူဝ် ၸုမ်းၽၢႆႇတႂ်ႈ သွင်ၸုမ်း 4 ၼႃႇရီပၢႆ ပေႃး 4 ၼႃႇရီပၢႆ ႁဝ်းၶႃႈ သမ်ႉပၼ် ယႃႈၼွၼ်းလပ်းပဵၼ် သီႇႁႃႈၶဵမ်ၶႃႈ။ ပေႃးတိုၼ်ႇမႃးၵေႃႈ ထူဝ်းတိၵ်းတိၵ်း သမ်ႉတိၵ်းတိၵ်းၼႆ 4 ၼႃႇရီပၢႆ 5 ၼႃႇရီၼႆႉ ယဝ်ႉဢႃႈ။ ၽၢႆႇတႂ်ႈတႅပ်းတိၼ်ၵေႃႈယဝ်ႉ၊ ၽၢႆႇၼိူဝ်ဢၼ်ႁဝ်းၶႃႈ ၶိုၼ်းၽုင်သႆႈ ၶိုၼ်းၽုင် ပုမ်မၼ်းၼႃႇ ၸိူဝ်းၼၼ်ႉၵေႃႈ ယဝ်ႉမူတ်းဢႃႈ၊ ယဝ်ႉမူတ်းဢႃႈ။ ၵျေးၸူးၽြႃးပဵၼ်ၸဝ်ႈ ၵူၼ်းၵေႃႉၼႆႉ ဢမ်ႇတၢႆၶႃႈ၊ ဢသၢၵ်ႈလိပ်းၶႃႈ။ ၵၢင်ၼႂ်မႃးၼႆႉၵေႃႈ ႁဝ်းၶႃႈၵႂႃႇၸႂ်မၼ်းၶႃႈ၊ ၽၢႆႇဢွၵ်ႇၵၢင်ၼႂ်ၵႂႃႇတူၺ်းၼႆႉၵေႃႈ ဢသၢၵ်ႈလိပ်းယင်းလၢတ်ႈတေႃႇႁဝ်းၶႃႈ၊ ဝီႇတီႇဢူဝ်ႇၵေႃႈ ၶဝ်ယင်းပေႃႉယင်းမီးၶႃႈ။ တူၺ်းၶႃႈလူး ပီႈၼွင်ႉၶဝ်၊ ဢၼ်ၼႆႉၵေႃႈ ႁဝ်းၶႃႈၵတ်ႉ ႁဝ်းၶႃႈၶႅၼ်ႇၸႂ်ၶႃႈ၊ တိုၼ်းၸႂ်သေဢိတ်းၶႃႈ၊ ႁဝ်းၶႃႈဢမ်ႇၵတ်ႉဢမ်ႇၶႅၼ်ႇသင်ၶႃႈ ၼေႃႈ။ လွင်ႈယၢပ်ႇၸိူဝ်းၼႆႉၵေႃႈ မၼ်းၵိၼ်ၸႂ်ႁဝ်းၶႃႈ ဢမ်ႇတွၼ်ႉႁၼ်သေၽွင်ႈၶႃႈ။ မဵဝ်းၼႆႉၶႃႈ ဢမ်ႇတွၼ်ႉႁၼ်ၶႃႈ။ ႁဝ်းၶႃႈႁဵတ်းသြႃႇဝုၼ်ႇမႃး မီး 30 ပီပၢႆၵေႃႈ ႁဝ်းၶႃႈဢမ်ႇတွၼ်ႉႁၼ် ဢၼ်ပဵၼ်ၸိူင်ႉၼႆၶႃႈ။ ႁဝ်းၶႃႈဢမ်ႇတွၼ်ႉထူပ်းၶႃႈလူး ၼေႃႈ။ ၵူၺ်းၵႃႈ ၵႂႃႇႁၼ်ၸိူင်ႉၼႆၼေႃႈ။ ၵူၺ်းၵႃႈ ပဵၼ်လႆႈ ပဵၼ်လႆႈ ဢၼ်ပဵၼ်လႆႈ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ၼႂ်းၽြႃးပဵၼ်ၸဝ်ႈၼႆႉ ဢၼ်ဢမ်ႇပဵၼ်လႆႈ ဢမ်ႇမီး ၼေႃႈ။ ပေႃးတေတူၺ်းၶႅပ်းၼႆ ႁဝ်းၶႃႈတေလႆႈႁၼ် ဢၼ်ႁဝ်းၶႃႈ ၽႃႇထိုဝ်ၼႆႉ ၼႆႉပဵၼ်ၶႃႈ ၼႆႉပဵၼ်သြႃႇၶဝ် ၸွႆႈထႅမ်ႁဝ်း ၼႆႉၵေႃႈ ပေႃးယဝ်ႉ 4 ၼႃႇရီပၢႆ 5 ၼႃႇရီၼႆႉ ဢလူဝ်ႇႁိုဝ်ၼႃႇၶႃႈ။ ၼႆႉၵေႃႈ ပဵၼ်လိူၼ်မူတ်းဢႃႈ။ ထၢၼ်ႈၼႆႉၶႃႈ ၵူၺ်းၵႃႈ ၶႂ်ႈလၢတ်ႈၸိူင်ႉႁိုဝ် ၶၢမ်ႇသၢၵ်ႈသေႇၼႆႉ လွင်ႈၼၼ်ႉဝႃႈ ၼႂ်းၽြႃးပဵၼ်ၸဝ်ႈၼႆႉ ဢၼ်ဢမ်ႇပဵၼ်လႆႈဢမ်ႇမီး။ In God nothing is impossible. ၼႂ်းၽြႃးပဵၼ်ၸဝ်ႈ ဢၼ်ဢမ်ႇပဵၼ်လႆႈဢမ်ႇမီး။ ယုမ်ႇမၢတ်ႈလွၼ်ႉလွၼ်ႉၶႃႈ ပီႈၼွင်ႉၶဝ်၊ ယုမ်ႇမၢတ်ႈလွၼ်ႉလွၼ်ႉၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။